ၶႃႈႁဝ်းၵေႃႈပဵၼ်ၵူၼ်းၵေႃႉၼိုင်ႈ ဢၼ်ၵိၼ်ၶဝ်ႈၼွၼ်းဝၢၼ် ၵူၺ်းၼႃႇ ၼွၼ်းဝၢၼ်ၼႆႉၵေႃႈ ၽၼ်ပီႈၼွင်ႉတႆးႁဝ်း ဢၼ်လႆႈယၢပ်ႇၽိုတ်ႇ။ ၵွပ်ႈၼၼ်လႄႈ ၶႃႈႁဝ်းၵေႃႈပဵၼ် လုၵ်ႈဢွၼ်ႇၵေႃႉၼိုင်ႈ ဢၼ်မီးဢသၢၵ်ႈ 45 ပီ ၼေႃႈ လႆႈမႃးႁဵတ်းပုၼ်ႈၽွၼ်း လႆႈမႃးႁၢပ်ႇၼႃႈၵၢၼ် မိူၼ်ၸိူင်ႉၸဝ်ႈသိုၵ်းႁၢၼ်ၶဝ်ၵေႃႈလီ ၵူႈၵေႃႉၵူႈၸဝ်ႈ ပီႈၼွင်ႉဢၼ်ၸိူဝ်းပဵၼ်ၵူၼ်းတႆးၼင်ႇၵၼ်ၵေႃႈလီ ဢၼ်လႆႈမႃးယူႇၵၼ်ၼႆၵေႃႈလီ ယူႇဝႆႉတီႈတၢင်းတႂ်ႈၵေႃႈလီ ၶႃႈႁဝ်းၵေႃႈလႆႈဢိင်ၼိူဝ် လူင်ပူႇမႆး ဢိၼ်းထသီႇရိ ၵွပ်ႈၶႃႈႁဝ်းလႆႈၶဝ်ႈၵႂႃႇဝႆႈသၢႆၵမ်ႇမထၢၼ်း ဢၼ်ဝႃႈၼၼ်ႉၶႃႈၼေႃႈ။ ၵွပ်ႈဝႃႈၵၢၼ်မီးမုၼ်ၸဝ်ႈၵေႃႈ တေမီးဝႆႉလၢႆသွင်ၽၢႆႇ ၽၢႆႇၸိူဝ်းဢၼ်ယူႇ ပိူၼ်ႈဝႃႈမုၼ်ၸဝ်ႈယူႇၼႂ်းဝၢၼ်ႈ မုၼ်ၸဝ်ႈသၢႆၵမ်ႇမထၢၼ်း ႁိုဝ်ဝႃႈ ထမ်ႇမယုတ်ႉ ၵပ်းမႁႃႇၼိၵၢႆးၼႆႉၶႃႈၼေႃႈ။ ထမ်ႇမယုတ်ႉၼႆႉ တေမိူၼ်ၸိူင်ႉ သုင်းၶဝ်ႈၼိုင်ႈၶၢပ်ႈ ၵွပ်ႈမိူဝ်ႈႁဝ်းၶႃႈပဵၼ်ၸၢင်းၼႆၵေႃႈ ႁဝ်းၶႃႈပဵၼ်ၸၢင်းလႆႈယူႇၸွမ်းသၢႆမႁႃႇၼိၵၢႆး ၵေႃႈဢမ်ႇပေႃးလႆႈၵႅင်ႈၵမ်ၵႃႈႁိုဝ်။ ယူႇမႃးဝၼ်းၼိုင်ႈၼႆလႄႈ မီးၸႂ်ၶႂ်ႈၶဝ်ႈထိုင်သၢႆၵမ်ႇမထၢၼ်း ဢၼ်ၼႆႉယွၼ်းႁႂ်ႈပီႈၼွင်ႉၶဝ်ႁူႉႁၼ်ထိုင်ဝႃႈ ၸိူင်ႉႁိုဝ်လႄႈ လႆႈဢဝ်ၶူဝ်းၶွင် လႆႈၶိုၼ်ႈမႃးၸွႆႈပီႈၼွင်ႉတႆး ဢမ်ႇၸႂ်ႈ 130 တီႈလဵဝ်ၶႃႈၼေႃႈ။ မိူၼ်ၸိူင်ႉၶူးဝႃးၸဝ်ႈႁဝ်းလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၶႃႈႁဝ်းၵေႃႈၵႅင်ႈၵမ်ႁေ လႆႈၵႂႃႇၶဝ်ႈထိုင် လူင်တႃမႁႃႇပူဝ်ႇၺႃႇၼသမ်ႇပၼ်ႇၼေႃး ၼႃႇ ၵေႃႈပဵၼ်ၶူးဝႃး ပဵၼ်ဢႃႇၸၢၼ်ႇယႂ်ႇၶွင်ၶူးဝႃးလူင်ႁဝ်း ဢၼ်ယူႇၵၼ်ၼႆႉ ပဵၼ်ၸဝ်ႈဢႃႇဝၢတ်ႈၼႆႉၼႆၶႃႈၼေႃႈ။ ၶႃႈႁဝ်းၶႃႈၵေႃႈလႆႈၶဝ်ႈၵႂႃႇဝႆႈသႃႁေ ၽိူဝ်ႇၼၼ်ႉမႃးၼႆၵေႃႈ ဢၼ်ၶႃႈႁဝ်းသူးတွင်းယူႇၼႆႉ တေမီးလူင်ပူႇမၼ်ႉ ၽူႇရိထတ်ႉတူဝ်ႇ ၵေႃႈမီးတၵႃႇၵူၼ်းပီႈၼွင်ႉထႆး မိူဝ်ႈလဵဝ်ၼႆႉၼႆၵေႃႈ ၵွပ်ႈဝႃႈၵၢၼ်ပႆၸွမ်းသဵၼ်ႈတၢင်းၽြႃးသင်ႇၶႃႇၸဝ်ႈၶဝ်ၼႆႉ ႁဵတ်းႁႂ်ႈႁဝ်းၶႃႈ လႆႈမႃးႁူႉၸၵ်းလွင်ႈၵၢၼ်မီး မိူၼ်ၸိူင်ႉၶူးဝႃးလူင်ႁဝ်းႁေႃးထမ်းတြႃးၵႂႃႇမိူဝ်ႈၵႆႈၼႃႇ ၵၢၼ်ႁဵတ်းတၢင်းလီ ၸၼ်ႉယၢပ်ႇယၢပ်ႇ ဢၼ်ႁဝ်းလႆႈလူႇပိူၼ်ႈ ၸွႆႈလိူဝ်ၵူၼ်း ၶႃႈႁဝ်းၵေႃႈလႆႈၵႅင်ႈၵမ်ႁဵတ်းမႃး။ မီးယူႇဝၼ်းၼိုင်ႈၼႆႉ ၶႃႈႁဝ်းလႆႈၵႂႃႇႁူပ်ႉဝႆႈသႃ လူင်ပူႇမႆး ဢိၼ်းထသီႇရိ ၸဝ်ႈႁဝ်းဢမ်ႇၸႂ်ႈၵူၼ်းတႆး ၸဝ်ႈႁဝ်းဢမ်ႇပဵၼ်ၵူၼ်းဢၼ်ပဵၼ်ၸဝ်ႈၸၢင်းတႆး ၸဝ်ႈႁဝ်းပဵၼ်ၵူၼ်းထႆး ပဵၼ်ၵူၼ်းၽၢၵ်ႈဢီႇသၢၼ်။ ၶႃႈႁဝ်းဢဝ်ဝႆႈသႃသွင်ပွၵ်ႈသၢမ်ပွၵ်ႈၼၼ်ႉ မၼ်းၸဝ်ႈလၢတ်ႈထိုင်ပီႈၼွင်ႉတႆးႁဝ်းၶႃႈ တႆးသူၼႆႉပဵၼ်ၵူၼ်းလီဢိူဝ်ႈၼႆဝႃႈ ၵူၺ်းၼႃႇဝႃႈ ဢမ်ႇမီးၵၢၼ်ယူႇလႆႈလူမ် လွင်ႈၵႂႃႇလႆႈမႃးလူမ် တုၵ်ႉၶဝႃႈ ၼႃႇ ယူႇဝႆႉၼိူဝ်လွႆၵေႃႈ လႆႈၵိၼ်ၶဝ်ႈမဵတ်ႉ ဢၼ်ဢမ်ႇတဵမ်မဵတ်ႉၼႆဝႃႈ ၶဝ်ႈပွတ်းၶဝ်ႈႁၵ်းၼႆဝႃႈ မၼ်းၸဝ်ႈလၢတ်ႈ ႁဵတ်းၼႆ ႁဝ်းၶႃႈထွမ်ႇယူႇ သၢမ်ထိုင်သီႇပွၵ်ႈ။ ၵႂႃႇဝႆႈသႃမိူဝ်ႈလႂ်ၵေႃႈ မၼ်းၸဝ်ႈဝႃႈ ဢူဝ်း လူင်ပူႇ ไปถึงเชียงตุงนะ မၼ်းဝႃႈၼႃႇ မၼ်းၸဝ်ႈဝႃႈ။ ႁဝ်းၶႃႈၵေႃႈၼင်ႈႁေထွမ်ႇ ထွမ်ႇႁေၶိုၼ်ႈၵႃးမႃး ႁဝ်းၶႃႈမႃးဝူၼ်ႉထိုင်ဝႃႈ ဢေး ႁဵတ်းသင်လႄႈ ၸဝ်ႈႁဝ်းသမ်ႉလၢတ်ႈလွင်ႈတႆး ႁဝ်းၵေႃႈပဵၼ်တႆးၵေႃႉၼိုင်ႈ ဢၼ်ႁဵတ်းပူၼ်ႉမႃးၵေႃႈ ႁဵတ်းတႃႇတူဝ်ၸဝ်ႈၵဝ်ႇဢေႃႈ လုၵ်ႈမေးၼၢင်းၶိူဝ်းႁဝ်းဢေႃႈ ဢမ်ႇႁဵတ်းတႃႇၸိူဝ်ႉၶိူဝ်းႁဝ်း။ ၶဝ်ၶိုၼ်ႈၵႃးမႃး မႃးဝူၼ်ႉထိုင်လႆႈဝႃႈ หรือว่าท่านจะให้เราเนี่ยสานต่อ ႁဵတ်းတၢင်းလီ။ ၶဝ်လႆႈႁူႉၸၵ်းမၼ်းၸဝ်ႈ ပီ 2561 ပီပုတ်ႉထသႃႇသၼႃႇ ပီထူၼ်ႈၼိုင်ႈ ၶဝ်ဝူၼ်ႉလႆႈၵေႃႈ ၵႂႃႇယွၼ်းသူးတွင်း တေဢဝ်ပုၼ်ႈၽွၼ်းပဵၼ်ၶူဝ်လူင် တႃႇတေၸွႆႈလိူဝ် ဢဝ်ၶဝ်ႈသၢၼ်ၵေႃႈလီ ၵူႈၸိူဝ်ႉၵူႈလွင်ႈၵေႃႈလီ မႃးၸွႆႈလိူဝ်ပီႈၼွင်ႉတႆးၼႆႉ ႁဝ်းၶႃႈလႆႈဝူၼ်ႉလႆႈၼႃႇ။ ၶီႇၵႃးၵႂႃႇႁွတ်ႈတီႈ โรงพยาบาลเฉลิมพระเกียรติ พระนางเจ้าสิริกิติ์ ၶဝ်မိူဝ်းယွၼ်းၶေႃဢၶႂၢင်ႉလူင်ပူႇမႆး မၼ်းၸဝ်ႈၼင်ႈႁေတူၺ်းၼႃႈႁဝ်းၶႃႈၼႃႇ။ တေႁဵတ်းလႆႈယူႇႁႃႉ ၶႃႈၵေႃႈဝူၼ်ႉၸွမ်းၶႃႈၼေႃႈ။ တေပဵၼ်လႆႈယူႇႁႃႉၼႆ မီးႁိမ်း 45 မိၼိတ်ႉၶႃႈ။ ၶႃႈႁဝ်းဝႃႈ ဢိူဝ်ႈၶႃႈ หลวงปู่ครับ ผมได้ฟังปรารภหลวงปู่ယဝ်ႉ หลวงปู่လၢတ်ႈ ၶႃႈႁဝ်းၶႂ်ႈสานต่อ ၶႂ်ႈပႆၸွမ်းသဵၼ်ႈတၢင်းလူင်ပူႇ တေယွၼ်းမွၵ်ႇလၢတ်ႈၶဝ်ႈသၢၼ် ၵူႈလွင်ႈ ဢၼ်ၸဝ်ႈႁဝ်းလႆႈႁဵတ်းမႃး။ မၼ်းၸဝ်ႈဝႃႈ မဵတ်ႉတႃႇ ဢၼ်ဝႃႈၼၼ်ႉ မိူဝ်ႈၶႃႈႁဝ်းပႆႇလႆႈႁဵတ်းမႃး 3 ပီ မၼ်းၸဝ်ႈလႆႈၵႂႃႇႁဵတ်း တုင်းသွမ်းဢဝ်ႁင်းၵူၺ်းၶႃႈၼႃႇ လူင်ပူႇမႆး ဢိၼ်းထသီႇရိ။ ၸဝ်ႈႁဝ်းလႆႈၵႂႃႇတုင်းသွမ်းဢဝ်ဢေႃႈ လႆႈတေႃႉၶူဝ်း ၶိုၼ်ႈၵႃးဢေႃႈ ၸၢင်ႈၵႃးဢေႃႈ။ ယဝ်ႉၵေႃႈ မႃးမွပ်ႈမၢႆပၼ် ၶူးဝႃးလူင်ႁဝ်းၸဝ်ႈၼႆႉၶႃႈ ဢဝ်မႃးၸႅၵ်ႇၸၢႆႇ။ ၶူးဝႃးလူင်ႁဝ်းၸဝ်ႈၼႆႉ ပဵၼ်မုၼ်ၸၢင်းဢၼ်ပႃႇရမီႇတဵမ် လၢတ်ႈသင်ၵေႃႈ ပိူၼ်ႈယုမ်ႇ။ ပေႃးႁဵတ်းယဝ်ႉၼႆၵေႃႈ ဢိၼ်းထွၼ်း บอกหลวงนะ ပိူၼ်ႈဝႃႈၼႆၶႃႈၼႃႇ၊ ႁႂ်ႈမႃးတေႃႉဢဝ်မိူဝ်းၸႅၵ်ႇၸၢႆႇပၼ်ပီႈၼွင်ႉသူၼႃႇ။ ႁဝ်းၶႃႈၵေႃႈ ယွၼ်းသူးတွင်းၼႆ မၼ်းၸဝ်ႈၵေႃႈ ၼင်ႈႁႂ်ႈတူၺ်းၼႃႈႁဝ်းၶႃႈ။ ဝႃႈႁိုဝ် ႁဝ်းၶႃႈၵေႃႈဝႃႈ ပေႃးလႆႈၵေႃႈလႆႈ ဢမ်ႇလႆႈၵေႃႈ ပဵၼ်ၵုသူဝ်ႇႁဝ်း။ မၼ်းၸဝ်ႈၵေႃႈ ဢမ်ႇလၢတ်ႈသင်ၼမ်ဢႃႈ။ ၵႃႈၼႆႉၵူၺ်းၶႃႈ။ ႁဝ်းၶႃႈၵေႃႈ ယုၵ်ႉမိုဝ်းဝႆႈသႃ သူးတွင်းၼႆဝႃႈ ၶေႃႁဝ်းၶႃႈ ပႆသဵၼ်ႈတၢင်း ဢၼ်တေလႆႈႁဵတ်းလွင်ႈလီ ႁႂ်ႈမၼ်းဢွင်ႇ ႁႂ်ႈမၼ်းပေႉ။ ပီထူၼ်ႈၼိုင်ႈ ႁဝ်းၶႃႈၵေႃႈ ဝူၼ်ႉလႆႈႁေ ၵေႃႈဢမ်ႇႁဵတ်းလႆႈၵေႃႉလဵဝ်ၵေႃႈၶႃႈၼေႃႈ၊ ၵေႃႈဝႃႈပဵၼ်ၵၢၼ်ယႂ်ႇ။ ႁဝ်းၶႃႈၵေႃႈ မႃးသူးတွင်းႁေ ဝူၼ်ႉလႆႈၼႆၵေႃႈ တႃႇတေၵႂႃႇလၢတ်ႈပိူၼ်ႈၼႆ ႁွင်ႉပိူၼ်ႈမႃး သူၼ်းတုမ်ပိူၼ်ႈမႃးႁဵတ်းၸွမ်းႁဝ်းၼႆၵေႃႈ ပဵၼ်သဵၼ်ႈတၢင်းဢၼ်ၸႂ်ႁဝ်းတေလႆႈသိုဝ်ႈသိုဝ်ႈယူဝ်းယူဝ်းၶႃႈ။ တိူင်ႇပၢင်ႇထိုင်ၸဝ်ႈႁဝ်းဢေႃႈၵေႃႈ ၸဝ်ႈႁဝ်းၵေႃႈ ပၼ်ဢၶႂၢင်ႉဢေႃႈ ႁဵတ်းမႃး ပီထူၼ်ႈၼိုင်ႈ လႆႈၶဝ်ႈသၢၼ်မႃး 13.5 တၼ်း။ ယဝ်ႉၵေႃႈ ၶူဝ်းၶွင်တၢင်ႇမဵဝ်း ၶႃႈႁဝ်းပွၵ်ႈၼၼ်ႉ သိုဝ်ႉၼမ်ၶႃႈ၊ သိုဝ်ႉသိူဝ်ႈၶူဝ်း သိုဝ်ႉၶႅပ်းတိၼ် သိုဝ်ႉသွၵ်းတိၼ် သိုဝ်ႉပႃၵႃႇပွင် သိုဝ်ႉမႃးမႃႉ ပီထူၼ်ႈၼိုင်ႈ သိုဝ်ႉၶဝ်ႈသၢၼ် ၼိုင်ႈၵႃႇသွပ်ႇ 15 ၵီႇလူဝ်ႇၼႆႉ ဢဝ်ဢၼ်လီလီမႃးၶႃႈ။ ပွၵ်ႈထူၼ်ႈၼိုင်ႈ ၶႃႈႁဝ်းၵေႃႈ ဢမ်ႇလႆႈၶိုၼ်ႈမႃးၼႃႇ။ ပွၵ်ႈထူၼ်ႈသွင် လႆႈထႅင်ႈ 17.5 တၼ်း။ ဢၼ်ၼႆႉၵေႃႈ မီးသၢႆ ပိူၼ်ႈႁွင်ႉဝႃႈ သၢႆပုၼ် ၵေႃႈၸႃႉမီး ၽီႉၶႆသႅင်ၼႃႇ ၼင်ႈယူႇၵၼ်ၼႆၼေႃႈ။ พี่ลองหันหน้า ยืนขึ้นหน่อยฮะพี่ ยืนขึ้นหน่อยครับ เนี่ยครับ เป็นคนสุโขทัยเนาะ พี่เขาก็เจริญรอยนะ อยู่กับหลวงปู่ ไอ้หลวงตามหาบัวนะ ก็มาหลายปี แล้วก็มีเจ๊เค้ง ซึ่งเป็นเจ้าของโรงสี เป็นคนขายข้าว เจ๊เค้ง ชื่อร้านว่าเจ้าพรหมค้าข้าว เปิ้นได้ขายข้าวหมดๆ ฮะ หลังจากนั้นก็มีพี่โกศินทร์ มีพี่น้อง มีพ่อเลี้ยงใจลื่น ပီႈၼွင်ႉတႆးႁဝ်း မီးၵေႃႉလဵဝ်ၶႃႈ ဢၼ်ပဵၼ်သၢႆၵုသူဝ်ႇၼၼ်ႉၶႃႈၼႃႇ။ လိူဝ်သေၼၼ်ႉ ပဵၼ်ပီႈၼွင်ႉထႆးမူတ်းမူတ်းၶႃႈ။ ယဝ်ႉၵေႃႈ မီးၼွင်ႉလမ်းယွင်းၶဝ်ၸိူဝ်းၼႆႉ မီးၶႃႈႁဝ်း ဢိၼ်းထွၼ်း ပဵၼ်ၶူဝ်ၵၢႆႇလူင်ႁႄႉ ယဝ်ႉၵေႃႈ လႆႈတိူင်ႇပၢင်ႇလၢတ်ႈ ၵူႈၵေႃႉၵူႈၵေႃႉၼႆႉၵေႃႈ ႁွမ်းၵၼ်မႃး ပဵၼ်သဵၼ်ႈပဵၼ်သၢႆ မိူၼ်ၸိူင်ႉၶႄႉၼမ်ႉၼၼ်ႉၶႃႈၼေႃႈ။ ပီၼႆႉၵေႃႈ ႁွတ်ႈမႃးၼႆၵေႃႈ လူင်ပူႇမႆး ဢမ်ႇမီးယဝ်ႉသေတႃႉၼႆၵေႃႈ မၼ်းၸဝ်ႈလွၼ်ႇယဝ်ႉၼႆၶႃႈၼႃႇ။ ၶၢပ်ႈတူဝ်မၼ်းၸဝ်ႈ မီးဝႆႉယူႇတီႈဝတ်ႉ တီႈၼၶွၼ်းရႃႇၸသီႇမႃႇ ဝတ်ႉပႃႇၶဝ်ၽူႈလူင်။ ၶႃႈႁဝ်းၵေႃႈ လႆႈသူးတွင်း မိူဝ်ႈတေမႃးၵေႃႈသူးတွင်း မိူဝ်ႈၵႆႈၵေႃႈသူးတွင်း တၢင်ႇထိုင် ထဝၢႆမၼ်းၸဝ်ႈ ႁႂ်ႈႁွတ်ႈထိုင် တၢင်းလီ ဢၼ်လႆႈမႃးႁွတ်ႈမိူဝ်ႈၼႆႉၼႆၵေႃႈ ဢမ်ႇမီးၶႃႈႁဝ်းၵေႃႉလဵဝ်ၵေႃႈ ဢမ်ႇမႃးပဵၼ်လႆႈ။ မိူဝ်ႈပွၵ်ႈၼႆႉမႃးၵေႃႈ ႁဝ်းၶႃႈတေယွၼ်းလၢတ်ႈ လွင်ႈဢၼ်ၶႃႈႁဝ်းမႃး ၼိုင်ႈ မႃးၸႅၵ်ႇၶဝ်ႈသၢၼ်ၼႃႇ ယဝ်ႉၵေႃႈ ႁွင်ႉပီႈၶႆသႅင်ဢေႃႈ คุณทิพย์ ชฎามณี ยืน ไหว้หน้า ลุกขึ้นหน่อยฮะพี่ หันหน้าไปให้ดูหน่อย พี่เขาเป็นคนชัยภูมิ แต่พูดภาษาญี่ปุ่น ได้ไปทำมาหากินที่ญี่ปุ่นนะ เขาเรียกว่ารู้ความเป็นอยู่ นิสัยใจคอคนญี่ปุ่นเยอะ พี่เขาบอกว่าคนญี่ปุ่นเนี่ย มีวินัย ตรงต่อเวลา พูดคำไหนคำนั้น มีสัจจะ อันนี้คือญี่ปุ่นใช่ไหม ใช่ ၵူၼ်းၸပၢၼ်ႇၼၼ်ႉၶႃႈၼႃႇ ပီႈၼွင်ႉထႆး မႃးၸၢၵ်ႇၵျီႇပုၼ်ႇ วันนี้ก็ได้เสียสละเวลามานะ ผมก็ได้เสียสละเวลามา แล้วก็ที่เป็นไรเนี่ย ก็ว่ามีพ่อขา มีป้ออู่คำเขา ก็บอกว่า พ่อขา ปีนี้ผมจะขึ้นไปดอย 30 แกก็รับปากเลยว่า เออ เมื่อ เมื่อไกลลาดอยู่คันเนาะ เพราะอยู่ที่เฮือน